မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းတီႈ 19 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉ ဝၼ်းလဵဝ်ၵူၺ်း သိုၵ်းမၢၼ်ႈၸႂ်ႉႁိူဝ်းမိၼ်ပွႆႇမၢၵ်ႇသႂ်ႇ ၼႂ်းၼႃႈတီႈသိုၵ်းတဢၢင်း TNLA ၵုမ်းၵမ်သီႇဝဵင်း။ လွင်ႈၼႆႉႁဵတ်းႁႂ်ႈတိူဝ်ႉၺႃးႁိူၼ်းယေးၵူၼ်းမိူင်းလူႉၵွႆ ဢမ်ႇယွမ်း 13 လင်၊ မီးၵူၼ်းမၢတ်ႇၸဵပ်းဢမ်ႇယွမ်းသီႇၵေႃႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ႁွင်ႈၵၢၼ်ၾၢႆႇပိုၼ်ၽၢဝ်ႇသိုၵ်းတဢၢင်း TNLA ပိုၼ်ၽၢဝ်ႇဝႆႉဝႃႈ မိူဝ်ႈဝႃးဝၼ်းတီႈ 19 ယၢမ်းဝၢႆးဝၼ်း မွၵ်ႈ 12 မူင်းၶိုင်ႈၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈ TNLA ၵုမ်းၵမ် မိူၼ်ၼင်ႇတီႈဝဵင်းၼမ်ႉသၼ်ႇ၊ ဝဵင်းမၢၼ်ႈတူင်ႈ၊ ဝဵင်းမိူင်းၵုတ်ႈလႄႈ ၼႂ်းၸႄႈဝဵင်းၵျွၵ်ႉမႄး။ ဢၼ်ပဵၼ်တီႈဝဵင်းၼမ်ႉသၼ်ႇ ပွၵ်ႉၼမ်ႉမဝေႃးၼႆႉ လႆႈတိူဝ်ႉၺႃးႁိူၼ်းယေးၵူၼ်းမိူင်း ဢၼ်မီးႁိမ်းၶၢင်ႈ လုမ်းၵႅတ်ႇၶႄၾႆးသေ ႁိူၼ်းၵူၼ်းမိူင်းလႆႈလူႉၵွႆဢမ်ႇယွမ်းသွင်လင်၊ မီးၵူၼ်းမၢတ်ႇၸဵပ်းပႃးသွင်ၵေႃႉ။ မိူၼ်ၼင်ႇလူတ်ႉၶႄၾႆး လူတ်ႉၵႃးၸိူဝ်းၼႆႉၵေႃႈ လႆႈလူႉၵွႆလၢႆလမ်၊ ႁူင်းၸၢၵ်ႈဢိတ်ႇၼိုင်ႈလင်ၼိုင်ႈၵေႃႈ လႆႈလူႉၵွႆပႃးၼႆၶႃႈ။ မိူၼ်ၼၼ်ၼင်ႇၵဝ်ႇ တီႈဝဵင်းမၢၼ်ႈတူင်ႈ ၼႂ်းပွၵ်ႉဢွင်ႇၶျၢမ်းၶျႃႇၼၼ်ႉၵေႃႈ ယွၼ်ႉသိုၵ်းမၢၼ်ႈမႃးပွႆႇမၢၵ်ႇလုၵ်ႈၼိုင်ႈလႄႈ လႆႈတိူဝ်ႉၺႃးႁိူၼ်းၵူၼ်းမိူင်းလူႉၵွႆဢမ်ႇယွမ်းႁူၵ်းလင်၊ ၵူၼ်းမိူင်းလႆႈမၢတ်ႇၸဵပ်းဢမ်ႇယွမ်းသွင်ၵေႃႉၼႆၶႃႈ။ ဝၢႆးၼၼ်ႉဢမ်ႇႁိုင် ၼႂ်းဝၼ်းတီႈ 19 ၼၼ်ႉၵူၺ်းၼင်ႇၵဝ်ႇ သိုၵ်း TNLA ပိုၼ်ၽၢဝ်ႇဝႃႈ တီႈၼႂ်းၸႄႈဝဵင်းၵျွၵ်ႉမႄး ဢိူင်ႇမိူင်းငေႃႉ တီႈဝၢၼ်ႈလွႆပဵင်းၼၼ်ႉၵေႃႈ ယွၼ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသွင်လုၵ်ႈလႄႈ လႆႈတိူဝ်ႉၺႃးဝတ်ႉၵျွင်းမုၼ်ၸဝ်ႈ သႃလႃးၸိူဝ်းၼႆႉၼႆၶႃႈ။ ၼႂ်းဝၼ်းၼၼ်ႉၼင်ႇၵဝ်ႇ တီႈၾၢႆႇတူၵ်းဝဵင်းမိူင်းၵုတ်ႈၵေႃႈ ယၢမ်းဝၢႆးဝၼ်းမွၵ်ႈ 2 မူင်းၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းပွႆႇမၢၵ်ႇထႅင်ႈၼိုင်ႈလုၵ်ႈ တီႈဝၢၼ်ႈၵျွၵ်ႉၽႃး မၢၵ်ႇတူၵ်းသႂ်ႇႁူင်းလဵင်ႉၵႆႇ မီးလွင်ႈလူႉသုမ်းတင်းၼမ်ၼႆၶႃႈ။ မိူဝ်ႈဝၼ်းတီႈ 18 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼၼ်ႉၵေႃႈ တီႈဝဵင်းၼမ်ႉသၼ်ႇ ဝၢၼ်ႈၵုၼ်ႁၢႆၼၼ်ႉ သိုၵ်းမၢၼ်ႈပွႆႇမၢၵ်ႇလႄႈ မီးၵူၼ်းလူႉတၢႆမၢတ်ႇၸဵပ်းဢမ်ႇယွမ်း 13 ၵေႃႉၼႆၶႃႈ။ ၽွင်းပၢင်တိုၵ်းပၢင်ယၢၼ်သိုၵ်း 1027 ၼႆႉ သိုၵ်းတဢၢင်း TNLA ၼႆႉ သိမ်းလႆႈဝဵင်းဢၼ်သိုၵ်းမၢၼ်ႈၵုမ်းၵမ်ဝႆႉၼၼ်ႉ 12 ၸႄႈဝဵင်းသေ ၼႂ်းၶၢဝ်းတၢင်း 3 လိူၼ်မႃးၼႆႉ လႆႈသုမ်းပၼ်ၶိုၼ်းသိုၵ်းမၢၼ်ႈတႃႇသၢမ်ဝဵင်း။ မိူၼ်ၼင်ႇၼႂ်းလိူၼ်ဢွၵ်ႇထူဝ်ႇပႃႇၼႆႉၵူၺ်း သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇပဵၼ်ပိူင်လူင်သေ ၶိုၼ်းသိမ်းလႆႈဝဵင်းၵျွၵ်ႉမႄးလႄႈ ဝဵင်းသီႇပေႃႉၸိူဝ်းၼႆႉ။ တႄႇဢဝ်ႁူဝ်လိူၼ်ဢွၵ်ႇထူဝ်ႇပႃႇ တေႃႇထိုင်ဝၼ်းတီႈ 19 ၼႆႉ ၸုမ်းသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇ ၼႂ်းၼႃႈတီႈၸုမ်းသိုၵ်း TNLA ၵုမ်းၵမ် မိူၼ်ၼင်ႇၼႂ်းၸႄႈဝဵင်းသီႇပေႃႉ၊ ဝဵင်းၵျွၵ်ႉမႄး၊ ဝဵင်းၼမ်ႉသၼ်ႇ၊ ဝဵင်းၼမ်ႉတူႈ၊ ဝဵင်းမိူင်းမိတ်ႈလႄႈ ဝဵင်းမိူင်းၵုတ်ႈၸိူဝ်းၼႆႉ ဢမ်ႇယွမ်း 30 ပွၵ်ႈ။ လွင်ႈၼႆႉႁဵတ်းႁႂ်ႈၵူၼ်းမိူင်းလႄႈ သင်ႇၶႃႇလူႉတၢႆ ဢမ်ႇယွမ်း 42 ၵေႃႉ၊ မၢတ်ႇၸဵပ်းဢမ်ႇယွမ်း 46 ၵေႃႉ၊ ဝတ်ႉဝႃးႁူင်းႁဵၼ်းလႄႈ ႁိူၼ်းယေးၵူၼ်းမိူင်းလူႉၵွႆ ဢမ်ႇယွမ်း 165 လင်ယဝ်ႉၼႆၶႃႈ။ ယၢမ်းလဵဝ် ၵူၼ်းမိူင်းၸိူဝ်းယူႇသဝ်းၼႂ်းၼႃႈတီႈသိုၵ်းတဢၢင်း TNLA ၼႆႉ လႆႈမႆႈၸႂ်ၵူဝ်သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇထႅင်ႈ၊ ၵမ်ႈၽွင်ႈၵေႃႈ ဢမ်ႇႁတ်းယူႇသဝ်းတီႈႁိူၼ်းသေ လႆႈငိူင်ႉဝႄႈတၢင်ႇတီႈတၢင်ႇဝဵင်းၸိူဝ်းၼႆႉၵေႃႈ မီးတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။